မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 23 လိူၼ်ထူၼ်ႈထီႉ 3 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းငဝ်းလၢႆး တၢင်းပွတ်းတွၼ်ႈလႅၼ်လိၼ် ဝႃႈၸိူင်ႉၼင်ႇၼႆ။ ဢၼ်ၼႆႉၵေႃႈ ယူႇတီႈ ၽူႈၵွၼ်းၸႄႈတွၼ်ႈတၢၵ်ႇ လႆႈဢွၵ်ႇၶေႃႈသင်ႇ လွင်ႈတေႃႉၵုၼ်ႇၵႃႉတၢင်းၶၢႆၶဝ် တီႈတၢင်း မျႃႉဝတီႇ မိူင်းႁူမ်ႈတုမ်မျၢၼ်ႇမႃႇ ဝႃႈၼင်ႇၼႆ။ မိူဝ်ႈဝၼ်းထီႉ 22 လိူၼ်ထူၼ်ႈထီႉ 3 ပီ 2025 တၢင်းၾၢႆႇၽူႈသိုဝ်ႇၶၢဝ်ႇၶဝ် လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ မိူဝ်ႈဝၼ်းထီႉ 21 ၼၼ်ႉၶႃႈ ၸဝ်ႈၼႃႈတီႈ ၾၢႆႇႁႄႉၵင်ႈ လႄႈ ၾၢႆႇၽဵဝ်ႈမူၺ်ႉယႃႈမဝ်းၵမ် ႁူမ်ႈၵၼ်တင်း ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းသေ ၶဝ်ႈၵူတ်ႇထတ်းႁေလႄႈ တီႉၺွပ်းလႆႈ ၵူၼ်းတီႈဢၼ်တေႃႉသူင်ႇ ယႃႈမဝ်းၵမ် သွင်ၵေႃႉႁေ ယိုတ်းလႆႈ ယႃႈမဝ်းၵမ် ၸိူဝ်းၼႆႉၶႃႈ 18 လၢၼ်ႉမဵတ်ႉ ၸိူဝ်းၼႆႉၶႃႈ။ ပေႃးယဝ်ႉၵေႃႈ မီးယႃႈၽွင်ၶၢဝ် 250 ၵီႇလူဝ်ႇၵရမ်ႇ ယဝ်ႉၵေႃႈ ယႃႈမဝ်းၵမ်ထႅင်ႈ တၢင်ႇမဵဝ်းထႅင်ႈ ၼႂ်းပိုၼ်ႉတီႈ ၸႄႈတွၼ်ႈၼၶွၼ်းသဝၼ် ၸိူင်ႉၼႆ။ ၵမ်းၼႆႉ ၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈတွင်ႈထၢမ် ၵဵဝ်ႇၵပ်းလွင်ႈငိူၼ်ႈငဝ်ႈမၼ်းဝႃႈ ယႃႈမဝ်းၵမ်ၸိူဝ်းၼႆႉ လုၵ်ႉတီႈလႂ်တၢင်းလႂ်မႃး ၼႆၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ ၶဝ်ၼႆႉၵေႃႈ လၢတ်ႈဝႃႈ မိူဝ်ႈဝၼ်းထီႉ 20 လိူၼ်ထူၼ်ႈထီႉ 3 ၶၢဝ်းယၢမ်း မွၵ်ႈ 11 မူင်းပၢႆ 56 မိၼိတ်ႉၼၼ်ႉ လႆႈဢဝ်ၵႃးလူင် ဢၼ်ပဵၼ်မၢႆ 746562 သမုတ်ႇပရႃးၵၢၼ်း မၼ်းပဵၼ်မိူၼ်ၸိူင်ႉၼင်ႇဝႃႈ ၵႃးလူင်တေႃႉၵုၼ်ႇၵႃႉတၢင်းၶၢႆ ႁဵတ်းၸိူင်ႉၼႆၶႃႈၼေႃႈ။ ၶၢမ်ႈမႃးတၢင်းၾင်ႇမိူင်းႁူမ်ႈတုမ်မျၢၼ်ႇမႃႇ မႃးတၢင်းသဵၼ်ႈတၢင်း မႄႈၵူႇလူင် တႃႈ 48 မူႇတီႈ 1 ဢိူင်ႇမႄႈၵူႇ ၸႄႈဝဵင်းမႄႈသွတ်ႇ ၸႄႈတွၼ်ႈတၢၵ်ႇ ယဝ်ႉၵေႃႈ ၼွၼ်းၶၢင်ႉၶိုၼ်း တီႈတၢင်းၾင်ႇမိူင်းႁူမ်ႈတုမ်မျၢၼ်ႇမႃႇ။ ၵမ်းၼၼ်ႉၵေႃႈ မီးၵူၼ်းမႃးဢဝ်လူတ်ႉၼႆႉၶႃႈၼႃႇ ပိူဝ်ႈတႃႇၵႂႃႇသႂ်ႇၶူဝ်းၶွင် ၼႂ်းၼၼ်ႉၵေႃႈ ပႃးယႃႈမဝ်းၵမ် ၸိူင်ႉၼႆၶႃႈ။ ဝၢႆးလင်ၼၼ်ႉၵေႃႈ မီးလွင်ႈလၵ်ႉလွမ် ဢဝ်ၶၢမ်ႈလႅၼ်လိၼ် တီႈဝၢၼ်ႈမႄႈၵူႇလူင် တႃႈ 48 မူႇတီႈ 1 ဢိူင်ႇမႄႈၵူႇ ၸႄႈဝဵင်းမႄႈသွတ်ႇ မိူဝ်ႈဝၼ်းထီႉ 21 လိူၼ်ထူၼ်ႈ 3 တီႈပူၼ်ႉမႃးၼၼ်ႉ ႁဵတ်းၼႆၶႃႈဢေႃႈ။ ႁဵတ်းၼၼ်ႁေလႄႈ ၽိူဝ်ႇဝႃႈထိုင်မႃးၼႂ်းဝၼ်းထီႉ 22 လိူၼ်ထူၼ်ႈ 3 ပီ 2025 မိူဝ်ႈဝႃးၼႆႉ ၽူႈၵွၼ်းၸႄႈတွၼ်ႈတၢၵ်ႇၼႆႉၵေႃႈ လႆႈဢွၵ်ႇၶေႃႈသင်ႇ ၸူးထိုင် ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် တီႈလၢၼ်ႇၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ ႁႂ်ႈၵိုတ်းၸႂ်ႉသဵၼ်ႈတၢင်း ဢၼ်ပဵၼ်တီႈဝၢၼ်ႈမႄႈၵူႇလူင် တႃႈ 48 မူႇတီႈ 1 ဢိူင်ႇမႄႈၵူႇ ၸႄႈဝဵင်းမႄႈသွတ်ႇ ႁဵတ်းၼႆၶႃႈဢေႃႈ။ ယဝ်ႉလႄႈ တွၼ်ႈတႃႇၵၢၼ်တေႃႉသူင်ႇၵုၼ်ႇၵႃႉတၢင်းၶၢႆၶဝ်ႈဢွၵ်ႇ လွင်ႈတေႃႉသူင်ႇၵုၼ်ႇၵႃႉ မိူၼ်ၸိူင်ႉၼင်ႇ တၢင်ႇတီႈတၢင်ႇတၢင်း တင်းသဵင်ႈတင်းမူတ်း 59 တႃႈၼၼ်ႉၼႆၶႃႈၼေႃႈ။ ၶဝ်ၼႆႉၵေႃႈ တေႁႄႉႁၢမ်ႈဝႆႉ ႁဵတ်းၸိူင်ႉၼႆၶႃႈၼႃႇ။ ဢေႃႈ တေပၼ်ၶႂၢင်ႉတေႃႉသူင်ႇၶၢမ်ႈၵေႃႈ ပဵၼ်တီႈဢၼ်လႆႈႁပ်ႉၶႂၢင်ႉ ႁဵတ်းၸိူင်ႉၼၼ်ၵူၺ်း ႁဵတ်းၼႆ။ သင်ၸိူဝ်ႉၼင်ႇဝႃႈ ဢမ်ႇလႆႈၶႂၢင်ႉ ပေႃးဝႃႈၼႆၸိုင် ဢမ်ႇပၼ်ၽႂ်လႂ် တေႃႉသူင်ႇၵုၼ်ႇၵႃႉတၢင်းၶၢႆ ၵႂႃႇမႃးလႆႈယဝ်ႉ ႁဵတ်းၸိူင်ႉၼႆဢေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉ ႁဵတ်းၼႆၶႃႈ။ လၢႆးႁူဝ်ယွႆႈယႅမ်ႉမၼ်းၶႃႈလူး သမ်ႉတေမႃးၸိူင်ႉႁိုဝ်ထႅင်ႈၼႆ ႁဝ်းၶႃႈၵေႃႈ ပႂ်ႉတူၺ်းၵႂႃႇထႅင်ႈ ႁဵတ်းၼႆၶႃႈ။ မိူဝ်ႈလဵဝ်တႄႉၵေႃႈ ၵူၼ်းဝၢၼ်ႈၶဝ်တႄႉၵေႃႈ ဢွၼ်ၵၼ်ဝႆႉၸႂ်ၶႃႈၼေႃႈ။ ပေႃးဝႃႈ လွင်ႈတေႃႉၵုၼ်ႇၵႃႉတၢင်းၶၢႆၼႆႉ မိူၼ်ၼင်ႇဝႃႈ သဵၼ်ႈတၢင်းၵႃႉမၼ်း ထုၵ်ႇၺႃးပိၵ်ႉ မၢင်တီႈမၢင်တီႈၵႂႃႇ ပေႃးဝႃႈၼႆၸိုင် မၼ်းတေႁဵတ်းႁႂ်ႈၵုၼ်ႇၵႃႉတၢင်းၶၢႆၼႆႉ ၶၼ်မၼ်းၶိုၼ်ႈႁႃႉ ယဝ်ႉၵေႃႈ ယၢပ်ႇၽိုတ်ႇၵိၼ်းၸႂ် တွၼ်ႈတႃႇၵူၼ်းဝၢၼ်ႈ ဢၼ်ယူႇဝႆႉယူႇတီႈတၢင်းၾင်ႇမိူင်းႁူမ်ႈတုမ်မျၢၼ်ႇမႃႇ ဝႃႈႁဵတ်းၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းပွတ်းဢွၼ်ႇတွၼ်ႈၼိုင်ႈၼႆၶႃႈၼေႃႈ။ လုၵ်ႉတီႈၼႆႈႁေလႄႈ ၵမ်းၼႆႉၶႃႈၵေႃႈ လႆႈႁၢင်ႈႁႅၼ်းမႃးပႃး တၢင်းႁူႉတၢင်းႁၼ် ဢိတ်းၼိုင်ႈၼႆၶႃႈ။ မိူဝ်ႈလဵဝ်ၼႆႉၵေႃႈ တေလႆႈဝႃႈ မၼ်းႁွၼ်ႉမၼ်းမႆႈၼႃႇယဝ်ႉၶႃႈၼေႃႈ ပီႈၼွင်ႉၶႃႈ။ မၢင်တီႈၵေႃႈ ၾူၼ်တူၵ်းယဝ်ႉ မၢင်တီႈၵေႃႈ ၾူၼ်ဢမ်ႇပႆႇတူၵ်းၼႆၶႃႈ။ မိူဝ်ႈလဵဝ်တႄႉၵေႃႈ သင်ဝႃႈႁွၼ်ႉမႆႈၼႆ တွၼ်ႈတႃႇပီႈၼွင်ႉၶႃႈ တီႈမီးၽတ်ႉလူမ်း မီးဢႄးၵွၼ်းၼႆၼၼ်ႉၵေႃႈ သွၼ်ဝႃႈၵၢမ်ႇလီၵႂႃႇၼႆၶႃႈၼေႃႈ။ ၵူၺ်းၵႃႈဝႃႈ ပေႃးဝႃႈဢမ်ႇမီးဢႄးၵွၼ်း ပေႃးဝႃႈၼႆၸိုင် မၼ်းၵေႃႈတေႁွၼ်ႉမႆႈႁႅင်းၼႃႇၼႆၼႃႇ။ ၵမ်းၼႆႉ လၢႆလၢႆၵေႃႉၵေႃႈ တေမီးၵႂၢမ်းထၢမ်ဝႃႈ မိူဝ်ႈၵူႈပွၵ်ႈၶႃႈလူး တေဢမ်ႇမီးဢႄး ပိူၼ်ႈၵေႃႈယင်းယူႇလႆႈယူႇၼႆ။ မိူဝ်ႈၼႆႉ ႁဝ်းၶႃႈတေမႃးလဵပ်ႈႁဵၼ်းတူၺ်းဝႃႈ မိူင်းၼိုင်ႈလႄႈမိူင်းၼိုင်ႈ ၵူၼ်းၶိူဝ်းၼိုင်ႈလႄႈၶိူဝ်းၼိုင်ႈၼႆႉ ပိူၼ်ႈသမ်ႉၸႂ်ႉလွၵ်းလၢႆးၸိူင်ႉႁိုဝ်သေလႄႈ ၵႄႈၾိင်ႈၾႃႉႁွၼ်ႉမႆႈလူင်ၼႆႉၼႆၶႃႈဢေႃႈ။ ဢၼ်ပဵၼ်ၸၢဝ်းဢီးၵျိပ်ႉၶႃႈၼႃႇ မိူဝ်ႈၵွၼ်ႇၵွၼ်ႇ မိူဝ်ႈၵူႈပွၵ်ႈၼႆႉၶႃႈ ၶဝ်ၵေႃႈတေဢဝ်ၼမ်ႉၼႆႉၶႃႈ ၶဝ်တေဢဝ်ၼမ်ႉၼႆႉ ႁူတ်း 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 ႁူတ်းသႂ်ႇတီႈၵိင်ႇတူၼ်ႈဢေႃႉၼႆၶႃႈၼႃႇ။ ၶဝ်ဝႃႈ ပေႃးယဝ်ႉၵေႃႈ ၽႅၼ်ႇဝႆႉတီႈၽၵ်းတူႁူးလႅင်းၼႆဢေႃႈ။ ႁႅဝ်လႄႈ မၢင်ၸိူဝ်းၵေႃႈ ဢဝ်ၼမ်ႉၼႆႉသႂ်ႇမေႃႈ ႁႅဝ်ၵေႃႈ တမ်းဝၢင်းဝႆႉ ၸွမ်းသဵၼ်ႈတၢင်းတီႈႁဝ်းပႆ ၸိူင်ႉၼႆၼႃႇ။ ပေႃးဝႃႈမၼ်းမီးၼမ်ႉၼႆၵေႃႈ မၼ်းတေၸွႆႈႁဵတ်းႁႂ်ႈၵတ်းဢိတ်းၼိုင်ႈ ၸိူင်ႉၼႆၼၼ်ႉၼႃႇၼေႃႈ။ ၵမ်းၼႆႉမႃးထႅင်ႈထီႉသွင် ၵူၼ်းၸၢဝ်းရူဝ်းမၼ်းၶႃႈ ၶဝ်ၼႆႉၵေႃႈ တေဢဝ် တေႃႈၼႆႉၶႃႈၼႃႇ ၶဝ်တေဝၢင်းတေႃႈၼမ်ႉၸွမ်းႁိူၼ်းၶဝ် ႁိူၼ်းတိူၵ်ႈၶဝ်ၸိူဝ်းၼႆႉ ပေႃးယဝ်ႉၵေႃႈ ၶဝ်တေႁဵတ်းမိူၼ်ၸိူင်ႉဝႃႈ ၼမ်ႉၼႆႉ ၽုင်ႉ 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 ပိဝ်လူင်းမႃး ႁဵတ်းၸိူင်ႉၼႆၶႃႈၼႃႇ။ ဢၼ်ၼႆႉၵေႃႈ မိူဝ်ႈလဵဝ်ႁဝ်းၶႃႈၵေႃႈ တေႁၼ်မႅၼ်ႈယူႇၶႃႈၼေႃႈ။ ပေႃးဝႃႈသႅင်တၢင်းၵိၼ်ဝႃႈ မၢင်တီႈၼႆႉ ႁဝ်းၶႃႈၵႂႃႇၼႆႉၵေႃႈ ႁဝ်းၶႃႈတေႁၼ်ၶဝ်ႁဵတ်းၸိူင်ႉၼႆၶႃႈၼေႃႈ။ ဢဝ်သၢႆယၢင်ႁတ်းဝႆႉတၢင်းၼိူဝ်ၼႃႈၽၵ်းတူၶဝ်ႈသႅင်ႁႃႉ ယဝ်ႉၵေႃႈ မီးၼမ်ႉယွတ်ႇလူင်းမႃးၸိူင်ႉၼႆ ၼမ်ႉ ပိူၼ်ႈႁွင်ႉဝႃႈၸိူင်ႉၼႆ ၽူင်ၼမ်ႉၼၼ်ႉၶႃႈၼႃႇ။ ဢေႃႈ ပိူၼ်ႈႁဵတ်းၸိူင်ႉၼၼ်ၼႆၶႃႈဝႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်း ပီႈၼွင်ႉၶႄႇၶႃႈၼေႃႈ။ ပီႈၼွင်ႉၶႄႇၶဝ် မိူဝ်ႈပၢၼ်ၶုၼ်ႁေႃၶမ်းၸူဝ်းၼၼ်ႉၶႃႈၼေႃႈ ၶဝ်ၼႆႉၵေႃႈ တေၵဵပ်းၼမ်ႉၶႅင်ၼႆႉ ဝႆႉတီႈႁူင်းၼမ်ႉၶႅင်ၼမ်ၼမ်ႁေ ပေႃးဝႃႈထိုင်မႃးၶၢဝ်းႁွၼ်ႉၶၢဝ်းမႆႈၼႆ ၶဝ်ၵေႃႈတေဢဝ်မႃးၸႂ်ႉၼႆၶႃႈၼႃႇ။ ဢၼ်ၼႆႉၼႆႉ ပီႈၼွင်ႉၶႃႈ ၸွင်ႇယၢမ်ႈႁဵတ်းၶႃႈ။ မိူၼ်ၼင်ႇၶႃႈ သၢႆမွၵ်ႇႁွမ်ၵေႃႈ ၶႃႈၵေႃႈမီးဢႄးၵွၼ်ႇၶႃႈၼႃႇ။ ပေႃးထိုင်မႃးၶၢဝ်းမႆႈၼႆ ၶႃႈၵေႃႈၵႆႉႁဵတ်းယူႇ ၵႂႃႇသိုဝ်ႉၼမ်ႉၶႅင်ၵွၼ်ႈယႂ်ႇယႂ်ႇၼႆၶႃႈ ဢဝ်မႃးသႂ်ႇဝၢၼ်ႇၸလူင်ႁေ ၵေႃႈဝႆႉတီႈၵၢင်ႁွင်ႈဝႃႈသင်ဝႃႈ ၸိူင်ႉၼႆ ဢၢႆၵတ်းမၼ်းၵေႃႈတေဢွၵ်ႇမႃးႁေၼႆ ၸၢမ်းႁဵတ်းတူၺ်းယူႇပွင်ႇသွင်ပွၵ်ႈ ၵူၺ်းၵႃႈ ႁူႉသိုၵ်းမိူၼ်ဝႃႈ မၼ်းၵေႃႈဢမ်ႇပေႃးၵတ်းတႄႉၼႆၶႃႈ မေႃႁဵတ်းႁိုဝ်ၵေႃႈဢမ်ႇႁူႉၼၼ်ႉၶႃႈၼႃႇၼေႃႈ။ ဢေႃႈ ၵမ်းၼႆႉ ႁဝ်းၶႃႈမႃးတူၺ်း ပီႈၼွင်ႉထႆးၼႆၶႃႈၼေႃႈ။ ပီႈၼွင်ႉၸၢဝ်းထႆး မိူဝ်ႈပၢၼ်ဢယုထယႃးၼၼ်ႉၼေႃႈ ပိူဝ်ႈတႃႇတေၵႄႈလွင်ႈႁွၼ်ႉမႆႈၼႆႉ ၶဝ်ၵေႃႈႁဵတ်းဝီးၼႆၶႃႈၼေႃႈ။ ဝီးၼႆႉၵေႃႈ မႃးဝီး မႃးဝီး ၸိူင်ႉၼႆ သေၵေႃႈ ဢဝ်ၼမ်ႉၼႆႉၶႃႈ သႂ်ႇဢၢင်ႇ သႂ်ႇႁၢင်ႈႁေၵေႃႈ ဢဝ်မႃးတမ်းဝၢင်းဝႆႉ ၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းၼႆႉၵေႃႈၶႃႈ လႆႈပိုင်ႈဢိင်ဢဝ်မႃးတီႈၼႆႉၶႃႈၼေႃႈ တၢင်းဝႅပ်ႉသၢႆႉ ဢၼ်ပၼ်တၢင်းႁူႉတၢင်းႁၼ် ၵဵဝ်ႇၵပ်းလူၺ်ႈလွင်ႈဢၼ်ၼႆႉၶႃႈ တၢင်းႁူႉတၢင်းႁၼ် ထႆး PBS ဢွၵ်ႇဝႆႉဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ ၶေႃႈမုၼ်းမိူဝ်ႈၵႆႈၼၼ်ႉတႄႉၵေႃႈ ၶႃႈလႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၶႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ပီႈၼွင်ႉၶႃႈ လူဝ်ႇၸႂ်ႉလွၵ်းလၢႆးၸိူင်ႉႁိုဝ်သေလႄႈ ၵႄႈလွင်ႈႁွၼ်ႉမႆႈၼႆ လၢတ်ႈမႃးပၼ်လႆႈ ၼႄႉၼမ်းမႃးပၼ်လႆႈၶႃႈ။ ၼင်ႇႁိုဝ်မၢင်ၵေႃႉၵေႃႈ ၸၢင်ႈဢဝ်ၵႂႃႇၸႂ်ႉတိုဝ်းလႆႈ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈ။ ယွၼ်းႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။